မႂ်ႇသုင်ၶႃႈ ပီႈၼွင်ႉပၼ်ႁႅင်းငဝ်းႁၢင်ႈသဵင် ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ ၵူၼ်းပၢႆႈၽေးသိုၵ်း ၼႂ်းၸႄႈဝဵင်းသီႇသႅင်ႇ ယၢမ်းလဵဝ် ယွၼ်ႉဢမ်ႇမီးၵူၼ်းမႃးၸွႆႈထႅမ်ယဝ်ႉလႄႈ ထူပ်းတၢင်းယၢပ်ႇၽိုတ်ႇ လွင်ႈၶဝ်ႈၼမ်ႉတၢင်းၵိၼ် ၵမ်ႈၽွင်ႈ ယင်းလႆႈၵႂႃႇႁႃယွၼ်းၵိၼ် ၸွမ်းဝၢၼ်ႈၸွမ်းသူၼ် ႁိမ်းႁွမ်းၼႆၶႃႈ။ ဟုတ်ကဲ့ မရောက်တာကြာပြီဆရာ။ ဢေႃႈၶႃႈ ၶၢတ်ႇႁႅင်းဝႆႉၶႃႈဢေႃႈ။ တီႈဝၢၼ်ႈဢွင်ႇၵလၢတ်ႈၼႆႉ ဢၼ်ၶၢတ်ႇၵႂႃႇၼႆႉ မီး 1 လိူၼ်ယဝ်ႉၶႃႈ။ ၵမ်ႈၽွင်ႈၵေႃႈ ထူပ်းတၢင်းယၢပ်ႇတၢင်းႁိူၼ်းၶႃႈဢေႃႈ။ ယွၼ်ႉပၢႆႈၽေးမႃး ဢမ်ႇမီးၵၢၼ်မီးငၢၼ်း ဢမ်ႇမီးငိုၼ်းၶဝ်ႈၶႃႈ။ ဢၼ်လမ်ႇလွင်ႈတႄႉ ၶဝ်ႈသၢၼ် ၼမ်ႉမီႇ ၼမ်ႉမၼ်းၶႃႈဢေႃႈ။ အဓိကတော့ ဆန်ဆီဆားပါပဲ ဆရာရေနော်။ ၵူၼ်းဝၢၼ်ႈႁိမ်းႁွမ်းၶဝ်ၵေႃႈ ယွၼ်ႉႁၼ်ၵူၼ်းပၢႆႈၽေးၶဝ် ဢမ်ႇမီးဢၼ်ၵိၼ်လႄႈ ၵမ်ႈၽွင်ႈဢဝ်ၼမ်ႉမီႇၼမ်ႉမၼ်း ၵမ်ႈၽွင်ႈဢဝ်ၶဝ်ႈသၢၼ်ၸိူဝ်းၼႆႉ ၸွႆႈထႅမ် ၸွမ်းၼင်ႇပွင်ပဵၼ်လႆႈ။ ၼႆႉၵေႃႈ ယွၼ်ႉဝႃႈ မၼ်းပဵၼ်တႃႇၶၢဝ်းပွတ်းၵူၺ်းလႄႈ ပဵၼ်လွင်ႈလီမႆႈၸႂ်ဢၼ်ၼိုင်ႈၼႆၶႃႈ။ ဟုတ်တယ် ဟုတ်တယ် အလှူရှင်တွေက လုံးဝမရှိကြတော့တာ။ ဢေႃႈၶႃႈ ဢမ်ႇမီးၵူၼ်းမႃးၸွႆႈထႅမ်သေဢိတ်းယဝ်ႉၶႃႈ။ မိူဝ်ႈၶမ်ႈဝႃးၼႆႉ ယင်းမႃးယွၼ်းၶဝ်ႈသၢၼ်တီႈႁဝ်းၶႃႈၵွၼ်ႇၶႃႈဢေႃႈ။ ၶဝ်ဢမ်ႇမီးဢၼ်ၵိၼ်ယဝ်ႉလႄႈ ၶႃႈၵေႃႈလႆႈပၼ်ၵႂႃႇ ၶဝ်ႈသၢၼ်မွၵ်ႈၵွၵ်းၼိုင်ႈသွင်ၵွၵ်းၼႆႉၶႃႈဢေႃႈ။ ႁၼ်ၸိူင်ႉၼႆယဝ်ႉ လီဢီးလူၶဝ်ၼႃႇၶႃႈဢေႃႈ။ တရားရှိတယ်လား သနားစရာကောင်းတယ် ဆရာရဲ့။ ပူၼ်ႉမႃးၼႂ်းႁူဝ်လိူၼ်မေႇၼႆႉ လူတ်ႉၵႃး UN ဢၼ်ဢၢၼ်းၵႂႃႇၸွႆႈထႅမ်ၵူၼ်းပၢႆႈၽေးသိုၵ်းတီႈသီႇသႅင်ႇၼၼ်ႉ ၺႃးယိုဝ်းၵွၼ်ႇတေထိုင်ဝဵင်း။ ၼႆႉၵေႃႈ ႁဵတ်းႁႂ်ႈၶူဝ်းၶွင်ဢၼ်ဢၢၼ်းၵႂႃႇၸွႆႈထႅမ်ၼၼ်ႉ ဢမ်ႇထိုင်မိုဝ်းၵူၼ်းပၢႆႈၽေးၶဝ်။ ထႅင်ႈလွင်ႈၼိုင်ႈ သင်ဝႃႈတၢင်ႇၶူဝ်းၶွင် လတ်းၽၢၼ်ႇၸွမ်းသဵၼ်ႈတၢင်းဝဵင်းသီႇသႅင်ႇၼႆၸိုင် သိုၵ်းမၢၼ်ႈလႄႈ ပလိၵ်ႈယႄးၶဝ် ၵူတ်ႇထတ်းႁၢဝ်ႈႁႅင်းလႄႈ လွင်ႈၼႆႉၵေႃႈ ယၢပ်ႇၽိုတ်ႇတႃႇၸွႆႈထႅမ်ၵူၼ်းပၢႆႈၽေးသိုၵ်းၶဝ်ၼႆၶႃႈ။ ပၼ်ႁႅင်းၸုမ်းၶၢဝ်ႇၽူႈတွႆႇႁွၵ်ႈလႄႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၶႃႈ။ ယွၼ်းသူးပၼ်ႁႂ်ႈပီႈၼွင်ႉႁဝ်း ယူႇလီၵတ်းယဵၼ် လွတ်ႈၽေးၶဵၼ်ၵူႈလွင်ႈသေၵမ်း။ မႂ်ႇသုင်ၶႃႈ။